မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၸွမ်းၶႃႈ ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ ဢဝ်မႃးၽၢၵ်ႇတွၼ်ႈပၼ်ၵၼ်ၼႆႉၶႃႈ။ တွၼ်ႈတႃႇၼႂ်းၶလိပ်ႉၼႆႉ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်လွင်ႈပၢႆးယူႇလီၼႆႉ မႃးၽၢၵ်ႇတွၼ်ႈပၼ်ၵၼ်ၼႆႉၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ ၼႂ်းမိူင်းၸိုင်ႈထႆး လၢႆလၢႆတီႈလၢႆလၢႆတၢင်းၵေႃႈ တေမီးမွၵ်ႇၵႂၼ်းၼႆႉၶႃႈၼေႃႈ ယဝ်ႉၵေႃႈ တေမီးၽုၼ်ႇၼႆႉၶႃႈၼေႃႈ ဢၼ်တီႈတၢင်းၽၢႆႇထႆးၶဝ်ဝႃႈ ၽုၼ်ႇလဵၵ်ႉလဵၵ်ႉၼွႆႉၼွႆႉၼႆႉၶႃႈၼေႃႈ။ ပေႃးတၢင်းတႆးၶႃႈၼေႃႈ ၽၢႆႇထႆးတႄႉၵေႃႈ တေဝႃႈ ၽုၼ်ႇလဢွင်ၼၼ်ႉၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ တေဝႃႈ ၽုၼ်ႇလဵၵ်ႉလဵၵ်ႉၼွႆႉၼွႆႉ PM 2.5 တေဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼင်ႇႁိုဝ် တေဢမ်ႇတိူဝ်ႉၶိုၵ်ႉပၢႆးယူႇလီၶႃႈ တွၼ်ႈတႃႇႁဝ်းၶႃႈတေလႆႈႁႄႉၵင်ႈၼၼ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်လွၵ်းလၢႆးႁႄႉၵင်ႈ မႃးၽၢၵ်ႇတွၼ်ႈပၼ်ၵၼ်ၼႆႉၶႃႈၼေႃႈ။ ၶေႃႈမုၼ်းဢၼ်ၼၼ်ႉတႄႉၵေႃႈ ၶႃႈပိုင်ႈဢိင်မႃးတီႈ ၶၢဝ်ႇထႆးရတ်ႉဢွၵ်ႇဝႆႉၼႆႉၶႃႈၼေႃႈ။ ထိမ်းၶၢဝ်ႇထႆးရတ်ႉၶဝ်ဢွၵ်ႇဝႆႉၼႆႉၶႃႈ။ ပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်း တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၵေႃႈ ၵမ်ႈၽွင်ႈၵေႃႈတေႁူႉယဝ်ႉၼႆႉၶႃႈၼေႃႈ ၵမ်ႈၽွင်ႈၵေႃႈတေပႆႇႁူႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈလႆႈၵႂႃႇၶူၼ်ႉႁႃၶေႃႈမုၼ်းသေလႄႈ ဢဝ်မႃးပိၼ်ႇလၢတ်ႈၽၢႆႇတႆးပၼ်ပီႈၼွင်ႉၶႃႈ ႁႂ်ႈပေႃးလႆႈႁူႉလႆႈယိၼ်းၵၼ်ၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ၶႃႈတေလႆႈလုမ်းလႃးပၢႆးယူႇလီ ႁဝ်းၶႃႈတေလႆႈၾၢင်ႉၼႆႉၶႃႈၼေႃႈ။ ဢေႃႈၶႃႈ လွၵ်းလၢႆးႁႄႉၵင်ႈ ၽုၼ်ႇဢၼ်ၼၼ်ႉၵေႃႈ မွၵ်ႇၵႂၼ်းၼႆႉၵေႃႈ မီးယူႇႁႃႈမဵဝ်းၼႆႉၶႃႈၼေႃႈ။ ၶေႃႈထီႉၼိုင်ႈၵေႃႈ ႁဝ်းၶႃႈတေလႆႈသႂ်ႇ ၽႃႈပိၵ်ႉပၢၵ်ႇၼႆႉၶႃႈၼေႃႈ။ ၽႃႈပိၵ်ႉပၢၵ်ႇ ဢၼ်ၼၼ်ႉၵေႃႈ ႁွင်ႉဝႃႈ ၼႃႈၵၢၵ်ႇၼႆႉၶႃႈၼေႃႈ။ ပေႃးတၢင်းထႆးၶႃႈၼေႃႈ ပေႃးတၢင်းတႆးၵေႃႈ ပဵၼ်ၽႃႈပိၵ်ႉပၢၵ်ႇၼၼ်ႉၶႃႈၼေႃႈ။ ၶႃႈၵေႃႈ ၵႂႃႇသိုဝ်ႉမႃးဝႆႉယူႇၼႆႉၶႃႈၼေႃႈ။ သိုဝ်ႉမႃးဝႆႉယူႇၼႆႉၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ သိုဝ်ႉမႃးဝႆႉယဝ်ႉၵေႃႈ ပေႃးဝႃႈႁဝ်းၶႃႈဢွၵ်ႇၵႂႃႇတၢင်းၼွၵ်ႈၼႆ ႁဝ်းၶႃႈတေလႆႈၸႂ်ႉၼႆႉၶႃႈၼေႃႈ။ ႁဝ်းၶႃႈတေလႆႈၸႂ်ႉၽႃႈပိၵ်ႉပၢၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်တီႈပီႈၼွင်ႉၶႃႈ ၸိူဝ်းတီႈလႆႈၵႂႃႇႁဵတ်းၵၢၼ်တၢင်းၼွၵ်ႈၶႃႈၼေႃႈ မိူၼ်ၸိူင်ႉၼင်ႇၼႂ်းၵုင်းထဵပ်ႈ ၼၼ်ႉၵေႃႈ မိူင်းၵွၵ်ႇၶႃႈၼေႃႈ။ ပေႃးတၢင်းတႆးႁွင်ႉဝႃႈ မိူင်းၵွၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႂ်းၵဵင်းမႆႇ တီႈလႂ်သေဢမ်ႇဝႃႈၼႆႉၶႃႈၼေႃႈ ပေႃးဝႃႈတေလႆႈဢွၵ်ႇၵႂႃႇႁဵတ်းၵၢၼ်တၢင်းၼွၵ်ႈ ၼၼ်ႉၵေႃႈ လူဝ်ႇဢွၵ်ႇၵႂႃႇတၢင်းၼွၵ်ႈၼႆႉၵေႃႈ လီလႆႈသႂ်ႇပၼ်ၽႃႈပိၵ်ႉပၢၵ်ႇၼႆႉၶႃႈၼေႃႈ။ ၼၼ်ႉၵေႃႈႁွင်ႉဝႃႈ ၽႃႈၼႃႈၵၢၵ်ႇၼၼ်ႉၶႃႈၼေႃႈ တီႈသႂ်ႇပၢၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈၼႆႉၶႃႈၼေႃႈ ၶေႃႈထီႉၼိုင်ႈ ႁဝ်းၶႃႈတေလႆႈသႂ်ႇၽႃႈပိၵ်ႉပၢၵ်ႇၼႆႉၶႃႈၼေႃႈ။ သွင်ၵေႃႈ တေလႆႈဝႄႉ ၼႃႈၵၢၼ်တီႈဢၼ် တေလႆႈၵႂႃႇႁဵတ်းတီႈၵၢင်ပၢင်ႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၽူႈႁဵတ်းၵေႃႇသၢင်ႈႁဝ်းၶႃႈၼႆႉ မီးလွင်ႈ တွၼ်ႈတႃႇတေပဵၼ်ၼၼ်ႉ မၼ်းမီးသုင်ၼႆၶႃႈၼေႃႈ။ မၼ်းမီးသုင်ၼႆၶႃႈၼေႃႈ။ မိူၼ်ၸိူင်ႉ ပီႈၼွင်ႉၶႃႈ ၸိူဝ်းႁဵတ်းၵၢၼ်ၼႂ်းႁိူၼ်းၼႂ်းယေး ၼၼ်ႉၵေႃႈ ႁဵတ်းၵၢၼ်ၼႂ်းႁွင်ႈ ၸိူဝ်းၼႆႉတႄႉၵေႃႈ ဢၼ်ၼၼ်ႉတႄႉၵေႃႈ ၽွၼ်းယွၼ်ႈတုမ်ႉတိူဝ်ႉမၼ်းၵေႃႈ တေဢမ်ႇပေႃးမီးၼမ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပေႃးမီးၼမ်သေတႃႉၵေႃႈ တေလႆႈႁႄႉၵင်ႈဝႆႉယူႇၼႆၶႃႈၼေႃႈ။ ဢၼ်တေလႆႈၾၢင်ႉသေပိူၼ်ႈတႄႉၵေႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢၼ်တေလႆႈၵႂႃႇႁဵတ်းၵၢၼ်တၢင်းၼွၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ လၢႆလၢႆတီႈလၢႆတၢင်း ဢွၵ်ႇၵႂႃႇႁဵတ်းၵၢၼ်တၢင်းၼွၵ်ႈ ၵႂႃႇႁဵတ်းၵၢၼ်ၵေႃႇသၢင်ႈႁိုဝ် ႁဵတ်းၵၢၼ်သူၼ်ႁႆႈသူၼ်ၼႃး ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၼႂ်းၼႃးၼႆႉ ပေႃးၶႃႈလႆႈႁဵတ်းၵၢၼ်ၼႂ်းတူင်ႈၼႂ်းၼႃးၼႆႉ ၶႅၼ်းၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မီးတူၼ်ႈမႆႉႁႄႉၼႆၵေႃႈ လူမ်းၼႆႉမၼ်းတေၽတ်ႉမႃးလႆႈလီၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈၾၢင်ႉၼႆၶႃႈၼေႃႈ။ ဢၼ်ပဵၼ်ၽုၼ်ႇၼႆႉ မွၵ်ႇၵႂၼ်းၼႆႉ မၼ်းၸိုဝ်ႈဝႃႈပဵၼ်ၵႂၼ်းၶႃႈၼေႃႈ။ မၼ်းတေ ၵႂၼ်းလဵၵ်ႉလဵၵ်ႉဢွၼ်ႇၼႆႉ မၼ်းမႃးၸွမ်းလူမ်းၶႃႈၼႃႇ။ ႁဝ်းၵေႃႈဢမ်ႇႁၼ်ၶႃႈၼေႃႈ။ ႁဝ်းဢဝ်တႃတူၺ်းဢမ်ႇႁၼ်ၶႃႈၼေႃႈ။ ယဝ်ႉၵေႃႈ ၸိူဝ်းမႅင်းၼၼ်ႉၵေႃႈ တေမႃးၸွမ်းၽုၼ်ႇၸွမ်းလူမ်း ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈ ဢၼ်ၼၼ်ႉလႆႈဢွၵ်ႇၵႂႃႇႁဵတ်းၵၢၼ်တီႈတၢင်းၼွၵ်ႈၼႆႉ ၼိုင်ႈၵေႃႈ ၶႃႈတေလႆႈသႂ်ႇ ၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ သွင်ၵေႃႈ ၶႃႈတေလႆႈသႂ်ႇမူၵ်ႇၶႅမ်ႉၶႅမ်ႉၼၼ်ႉၶႃႈၼႃႇ။ သၢမ်ၵေႃႈ ၶႃႈတေလႆႈသႂ်ႇသိူဝ်ႈၶႅၼ်ယၢဝ်းၶႃႈၼေႃႈ။ သိူဝ်ႈၶႅၼ်ယၢဝ်း တီႈဢၼ်ၼၼ်ႉ ပေႃးၼႃႁႅင်းၼၼ်ႉၶႃႈၼေႃႈ။ ပေႃးဝႃႈသႂ်ႇၼႃႁႅင်းၼႃႇ ပူၼ်ႉတီႈႁမ်ႉ မိူၼ်ၸိူင်ႉဝႃႈ တူဝ်ၶႃႈၼႆႉ ဢမ်ႇလႆႈလူမ်းၼႆၵေႃႈ မၼ်းတေမႆႈႁႅင်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လႆႈသႂ်ႇသိူဝ်ႈၶႅၼ်ယၢဝ်း ဢၼ်ပေႃးၼႃပေႃးဝၢင်း ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းပၢႆးယူႇလီႁဝ်းၶႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တေႃႇ ၶေႃႈမၢႆသွင်ၼႆၶႃႈၼေႃႈ။ ၶေႃႈမၢႆသၢမ်ၵေႃႈ ႁဝ်းၶႃႈလီလႆႈတဵမ်ယႃႈယႃၵႂႃႇပႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယႃႈသုတ်ႇ ယႃႈၼူမ် ၸိူဝ်းၼႆႉၶႃႈၼေႃႈ။ ယႃႈသုတ်ႇ ယႃႈၼူမ် ယႃႈႁွမ် ၸိူဝ်းၼႆႉၶႃႈၼႃႇ။ ၵမ်ႈ ၵူၼ်းႁဝ်းၶႃႈ ၵမ်ႈၽွင်ႈ ပီႈၼွင်ႉၶႃႈ ၵမ်ႈၽွင်ႈၼႆႉ မၼ်းတေ ပၢႆးယူႇလီႁဝ်းၶႃႈၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ။ ၵမ်ႈၽွင်ႈမၼ်းတေမီး မိူၼ်ၸိူင်ႉၼင်ႇဝႃႈ မီးယေႃးၵႃႇ ၵဵဝ်ႇၵပ်းတၢင်းထူၺ်ႈၸႂ်ၶႃႈ ၵႆႉပဵၼ်ၸႂ်ၵပ်း ၸိူင်ႉၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးၺႃး မွၵ်ႇၵႂၼ်းဢၼ်ၼႆႉ ၽုၼ်ႇဢၼ်ၼႆႉၼႆ တေၸၢင်ႈပဵၼ်ငၢႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေလႆႈပႃးယႃႈၼူမ် ယႃႈႁွမ်ၼႆၶႃႈၼေႃႈ။ ယႃႈၵိၼ် ၸိူင်ႉယႃႈၵႄႈ ပေႃးဝႃႈႁဝ်းၶႃႈပဵၼ်ယေႃးၵႃႇငၢႆႈၼႆၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈႁူႉၵၼ်ၼႃႇၼေႃႈ ဝႃႈတူဝ်ၶႃႈ တေပဵၼ်ၵႆႉပဵၼ်ယၢင်ႇငၢႆႈၼႆၶႃႈၼႃႇၼေႃႈ။ ပဵၼ်သမ်ႉႁဝ်းၶႃႈ ဢမ်ႇပဵၼ်ယၢင်ႇၵေႃႈယဝ်ႉၶႃႈ ၶႃႈတေလႆႈပႃးတီႈတူဝ်ၶႃႈၵႂႃႇၼႆၶႃႈၼေႃႈ။ ၶႃႈၵႂႃႇၵႃႈလႂ်ၵေႃႈယဝ်ႉ ၶႃႈတေပႃးယႃႈသုတ်ႇယႃႈၼူမ်ၼႆၶႃႈၼေႃႈ။ တေဢဝ်ယႃႈသုတ်ႇယႃႈၼူမ် တိတ်းတူဝ်ၵႂႃႇပႃးၼႆၶႃႈ။ ၵမ်ႈၽွင်ႈသမ်ႉဝႃႈ ပေႃးပႃးယႃႈသုတ်ႇယႃႈၼူမ်ၼႆ မိူၼ်မႄႈမၢၼ်ႈၼႃႇၼႆ ဢမ်ႇၸႂ်ႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈပႃးၵႂႃႇ ပႃးဝႆႉၼႆၶႃႈၼေႃႈ။ ပေႃးဝႃႈ ပဵၼ်သမ်ႉႁဝ်းၶႃႈဢမ်ႇပဵၼ်သေတႃႉၵေႃႈ ပိူၼ်ႈတေပဵၼ်ၼႆၶႃႈၼေႃႈ။ ပေႃးဝႃႈပိူၼ်ႈပဵၼ်မႃးၼႆၵေႃႈ ႁဝ်းဢဝ်ယႃႈသုတ်ႇယႃႈၼူမ်ၼၼ်ႉပၼ်ပိူၼ်ႈၵေႃႈ မိူၼ်ၸိူင်ႉႁဝ်းၶႃႈလႆႈၸွႆႈထႅမ်ပိူၼ်ႈမဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႂ်းၶေႃႈမၢႆ 3 ၼႆႉၵေႃႈ ဢၼ်တီႈလၢတ်ႈဝႆႉ လွၵ်းလၢႆးႁႄႉၵင်ႈၽုၼ်ႇၼႆၶႃႈၼေႃႈ၊ လွၵ်းလၢႆးႁႄႉၵင်ႈမွၵ်ႇၵႂၼ်း ဢၼ်တီႈမီးယူႇယၢမ်းၽွင်းတေႃႈလဵဝ်ၵေႃႈ သၢမ်ၵေႃႈ တေလႆႈပႃးယႃႈသုတ်ႇယႃႈၼူမ်ၼႆၶႃႈၼေႃႈ။ သီႇၵေႃႈ ၵူၼ်းၸုမ်းတီႈဢၼ်ပဵၼ်မိူၼ်ၸိူင်ႉၼင်ႇ တီႈပဵၼ်ယေႃးၵႃႇငၢႆႈၼႆၶႃႈၼေႃႈ၊ တီႈပဵၼ်ယေႃးၵႃႇငၢႆႈၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ၊ ၽူႈသုင်ဢႃႇယုၼႆၶႃႈၼေႃႈ၊ ၼၼ်ႉၵေႃႈဝႃႈ ၵူၼ်းထဝ်ႈၵူၼ်းၵႄႇၼႆၶႃႈၼေႃႈ။ ႁဵတ်းသင်လႄႈဝႃႈ ပဵၼ်ယေႃးၵႃႇငၢႆႈၼႆ ၵူၼ်းထဝ်ႈၵူၼ်းၵႄႇၼႆႉၵေႃႈ ပိူဝ်ႈဝႃႈ ရၢင်ႇၵၢႆၶွင်ႁဝ်းၶႃႈၼႆႉ မၼ်းၵႄႇလူင်းၶႃႈၼေႃႈ။ ပေႃးၵႄႇလူင်းၵေႃႈ ႁႅင်းၸၢင်ႈၶၢမ်ႇၼႂ်းတူဝ်ၶႃႈၼႆႉၼေႃႈ၊ ဢၼ်တီႈမၼ်းတႃႇတေတိုၵ်းပႅတ်ႈယေႃးၵႃႇတၢင်းၼွၵ်ႈ တီႈၶဝ်ႈမႃးၼၼ်ႉ မၼ်းတေဢမ်ႇပေႉၼႆၶႃႈၼေႃႈ၊ မၼ်းတေႁႅင်းဢွၼ်ႇလူင်းၼႆၶႃႈၼေႃႈ၊ ႁႅင်းမၼ်းဢွၼ်ႇလူင်းၼႆလႄႈ ပေႃးဝႃႈယေႃးၵႃႇၸိူဝ်ႉမႅင်းၸိူဝ်းၼႆႉၶဝ်ႈမႃးၼႆ မၼ်းတေ ဢၼ်ပဵၼ်ၼႂ်းတူဝ်ၶႃႈၼႆႉၼေႃႈ၊ ႁႅင်းၼႂ်းတူဝ်ၶႃႈၼႆႉၼႃႇ တေမီး ပေႃးၽၢႆႇတၢင်းမေႃယႃၶဝ်ဝႃႈၼႆ ၼႂ်းတူဝ်ၶႃႈၼႆႉ မီးဝႆႉၸိူဝ်ႉမႅင်းၼႆၶႃႈ၊ ၸိူဝ်ႉမႅင်းမဵဝ်းၼိုင်ႈ တေပႂ်ႉၶႃႈၸိူဝ်ႉယေႃးၵႃႇၸိူဝ်းၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဢႃႇယုယႂ်ႇမႃးၼႆၵေႃႈ ႁႅင်းၸၢင်ႈၶၢမ်ႇၼႂ်းတူဝ်ၶႃႈၼႆႉ တေဢမ်ႇပေႃးမီးႁႅင်းၼႆၶႃႈၼေႃႈ။ ယဝ်ႉၵေႃႈ တေတိုၵ်းပႅတ်ႈ ယေႃးၵႃႇ ဢၼ်ၸိူဝ်ႉမႅင်းၽၢႆႇတၢင်းၼွၵ်ႈၶဝ်ႈမႃးၼၼ်ႉၵေႃႈ တေဢမ်ႇပေႃးမီးႁႅင်း ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ယေႃးၵႃႇငၢႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽူႈထဝ်ႈၽူႈၵႄႇၼႆၶႃႈၼေႃႈ၊ ၽူႈသုင်ဢႃႇယု ၼၼ်ႉၵေႃႈ ၵူၼ်းထဝ်ႈၵူၼ်းၵႄႇၼႆၵေႃႈ ၽူႈထဝ်ႈမႄႈၵႄႇႁဝ်းၶႃႈၼႆၵေႃႈ ပေႃးဝႃႈဢမ်ႇမီးလွင်ႈလမ်ႇလွင်ႈတႄႉတႄႉၼႆ ယႃႇပေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈၼေႃႈ။ လီလႆႈယူႇဝႆႉၼႂ်းႁိူၼ်းၼႂ်းယေးၼႆၶႃႈၼေႃႈ၊ ဢမ်ႇလီဢွၵ်ႇၵႂႃႇတၢင်းၼွၵ်ႈၼႆၶႃႈ။ ပေႃးဝႃႈမီးလွင်ႈလမ်ႇလွင်ႈတႄႉတႄႉ လူဝ်ႇဢွၵ်ႇၵႂႃႇၼႆၵေႃႈ လီလႆႈသႂ်ႇၽႃႈပူၵ်းပၢၵ်ႇ ၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ ယဝ်ႉၵေႃႈ လီလႆႈပႃးယႃႈသုတ်ႇယႃႈၼူမ် ၸိူင်ႉၼႆၶႃႈၼႃႇ။ ၵူၼ်းတီႈတေပဵၼ်ငၢႆႈၵေႃႈ တေပဵၼ်ၵူၼ်းထဝ်ႈၵူၼ်းၵႄႇၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈလုၵ်ႈဢွၼ်ႇၼႆၶႃႈၼေႃႈ။ လုၵ်ႈဢွၼ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ ၶဝ်တိုၵ်ႉဢႃႇယုလဵၵ်ႉယူႇၼႆၶႃႈၼေႃႈ၊ ႁႅင်းၸၢင်ႈၶၢမ်ႇတူဝ် ၸိူဝ်ႉမႅင်းတီႈယူႇဝႆႉၼႂ်းတူဝ်ၶဝ်ၼၼ်ႉ တႃႇတေတိုၵ်းတေႃးပႅတ်ႈ ၸိူဝ်ႉမႅင်းဢၼ်တီႈမႃးၸွမ်းၽုၼ်ႇၼႆၶႃႈၼေႃႈ၊ ၽုၼ်ႇ PM 2.5 ၸိူဝ်းၼႆႉၶႃႈၼေႃႈ။ ဢၼ်တီႈမႃးၸွမ်းမွၵ်ႇၵႂၼ်းၼႆႉၵေႃႈ တေဢမ်ႇပေႉလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေပဵၼ်ယေႃးၵႃႇငၢႆႈၼႆၶႃႈၼေႃႈ။ လုၵ်ႈဢွၼ်ႇၵေႃႈ ဢမ်ႇလီလႆႈဢွၵ်ႇၵႂႃႇတၢင်းၼွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ လီလႆႈလုမ်းလႃးဝႆႉၼႂ်းႁိူၼ်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ သၢမ်မႃးၵေႃႈ ပဵၼ်ၵူၼ်းတွင်ႉၼႆၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ ႁွင်ႉဝႃႈ မၢၼ်းၶႃႈၼႃႇၼေႃႈ။ ပေႃးပဵၼ်လႆႈၼႆၵေႃႈ ဢမ်ႇလီလႆႈဢွၵ်ႇၵႂႃႇတၢင်းၼွၵ်ႈၼႆၶႃႈၼေႃႈ။ ၸႃႉပဵၼ်ၵူၼ်းတွင်ႉၼၼ်ႉၵေႃႈ ၽူႈတီႈမီးမၢၼ်းၶႃႈၼႃႇၼေႃႈ၊ ဢၼ်တီႈမၢၼ်းဝႆႉၸိူင်ႉၼႆၶႃႈၼႃႇၼေႃႈ။ ပေႃးဝႃႈလမ်ႇလွင်ႈလူဝ်ႇလႆႈဢွၵ်ႇၵႂႃႇၼႆၵေႃႈ လီလႆႈပႃး ယႃႈသုတ်ႇယႃႈၼူမ် ယဝ်ႉၵေႃႈ လီလႆႈသႂ်ႇပႃးၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ယႃႇပေဢွၵ်ႇၵႂႃႇၼႆၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၼႆႉၼႆၶႃႈၼေႃႈ ယႃႇပေဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးထႅင်ႈ ၵူၼ်းတီႈဢၼ်ပဵၼ် မိူၼ်ၸိူင်ႉၼင်ႇ ပဵၼ်လူၵ်ႈမွင်ၶေႃးၸႂ်ၵပ်ႉ ၸိူင်ႉၼႆၶႃႈၼႃႇၼေႃႈ၊ တေမီးၶႃႈၼႃႇၼေႃႈ ယေႃးၵႃႇ ပဵၼ်မွင်ၶေႃးၸႂ်ၵပ်ႉ ထူၺ်ႈၸႂ်ယၢပ်ႇ ၸႃႉၵႃႈၸိူင်ႉၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လီလႆႈၾၢင်ႉၼႆၶႃႈၼေႃႈ၊ ယႃႇပေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈၼေႃႈ။ ပေႃးပဵၼ်လႆႈၼႆၶႃႈ ၶဝ်ဝႃႈ ၽႄႉၼႆၶႃႈၼေႃႈ၊ ၽႄႉငၢႆႈၼႆၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ လူဝ်ႇဝႃႈ မၼ်းၸပ်းငၢႆႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ တူဝ်ၶႃႈၼႆႉ ပေႃး ရၢင်ႇၵၢႆၶႃႈၼႃႇၼေႃႈ ပေႃးၶႅင်လႅင်းၼႆၶႃႈၼႃႇၼေႃႈ။ ပေႃးယူႇတီႈၶႃႈ ပေႃးတဵမ်ထူၼ်ႈၸိူင်ႉၼႆၶႃႈၼႃႇၼေႃႈ။ ပေႃးဢွၵ်ႇၵႂႃႇတၢင်းၼွၵ်ႈၵေႃႈ ပဵၼ်ငၢႆႈၸိူင်ႉၼႆၶႃႈၼႃႇၼေႃႈ။ ၸႃႉၸိူင်ႉၼႆၵေႃႈ ပေႃးဝႃႈၵႂႃႇၺႃး မိူၼ်ၸိူင်ႉၼင်ႇ ၸိူဝ်ႉမႅင်း ၽုၼ်ႇၶႃႈၼေႃႈ၊ ၽုၼ်ႇလဵၵ်ႉလဵၵ်ႉၼွႆႉၼွႆႉၼႆႉ မႃးၸွမ်းလူမ်းၸိူင်ႉၼႆၵေႃႈ ဢၼ်ၼႆႉၵေႃႈ တေပဵၼ်ငၢႆႈၼႆ ပဵၼ်ယေႃးၵႃႇငၢႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈၾၢင်ႉၵၼ်ၼႆၶႃႈၼေႃႈ၊ လီလႆႈၾၢင်ႉသတိၶႃႈၼေႃႈ။ ႁႃႈၵေႃႈ သင်ၸိူဝ်ႉဝႃႈ ပဵၼ်မႃးၼႆၵေႃႈ လီလႆႈၵႂႃႇထူပ်းမေႃယႃၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ မိူၼ်ၸိူင်ႉႁဝ်းၶႃႈယူႇသေလႄႈ မိူၼ်ၸိူင်ႉမၼ်းပႅၵ်ႇပိူင်ႈမႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈၶႃႈဝႃႈ ႁဝ်းၶႃႈဢႆၸိူင်ႉၼႆၶႃႈၼေႃႈ။ ဢႆၼႆႉ မၼ်းတေမီးလၢႆလၢႆမဵဝ်းၶႃႈၼႃႇ။ မိူၼ်ၸိူင်ႉဝႃႈ ဢႆမႅပ်ႇထမ်ႇမတႃႇ မႅပ်ႇယူဝ်းယူဝ်း ထမ်ႇမတႃႇၶႃႈၼႆႉၼႆၶႃႈၼေႃႈ။ ပေႃးဝႃႈဢႆၼႆႉ ဢႆလၢႆလၢႆဝၼ်း ၵိၼ်ယႃႈဢႆၵေႃႈဢမ်ႇႁၢႆ၊ ႁဝ်းၵႂႃႇသိုဝ်ႉယႃႈဢႆ ဢၼ်ပဵၼ်ၼမ်ႉမႃးၵိၼ်ၵေႃႈဢမ်ႇႁၢႆ၊ ၵိၼ်ပဵၼ်မဵတ်ႉ ၵိၼ်ယႃႈပဵၼ်မဵတ်ႉၵေႃႈဢမ်ႇႁၢႆၼႆ ပေႃးမၼ်းႁိုင်ၵႂႃႇမွၵ်ႈ ဢႃးထိတ်ႉ 2 3 4 ဝၼ်းႁဝ်းၼႆႉ ဢမ်ႇႁၢႆၼႆ ႁဝ်းၵေႃႈတေလႆႈၵႂႃႇႁူပ်ႉထူပ်းမေႃယႃၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ယူႇယူႇၶႃႈ ပဵၼ်ၸႂ်ၵပ်ႉထူၺ်ႈၸႂ် ၸိူင်ႉထူၺ်ႈၸႂ် ဢမ်ႇလူမ်လီၼၼ်ႉၶႃႈၼေႃႈ။ ပေႃးဝႃႈၶႃႈယူႇလီၵိၼ်ဝၢၼ်ၼႆ ႁဝ်းၶႃႈထူၺ်ႈၸႂ်ၵေႃႈ ထူၺ်ႈၶဝ်ႈထူၺ်ႈဢွၵ်ႇၵေႃႈ မၼ်းမိူၼ်ၸိူင်ႉဝႃႈ မၼ်းငၢႆႈလီၼႆၶႃႈၼေႃႈ၊ မၼ်းမီးဢၼ်ၵိတ်ႇၶွင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ယူႇယူႇ ႁဝ်းၶႃႈပဵၼ်မႃး မိူၼ်ၸိူင်ႉဝႃႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်လူမ် ၸိူဝ်းၵႃႈၸိူဝ်းၼႆႉၶႃႈၼေႃႈ။ ပေႃးပဵၼ်ၸိူင်ႉၼၼ် လီလႆႈႁိပ်ႈၵႂႃႇထူပ်း ႁူပ်ႉထူပ်းမေႃယႃၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးႁႄႉၵင်ႈ မီးယူႇႁႃႈမဵဝ်းၼႆၶႃႈၼေႃႈ။ ၶႃႈႁဝ်းတေမႄးလိုမ်းပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼိုင်ႈၵေႃႈ ႁဝ်းၶႃႈတေလႆႈသႂ်ႇၽႃႈပိၵ်ႉပၢၵ်ႇၼႆၶႃႈၼေႃႈ၊ ပေႃးဝႃႈဢွၵ်ႇၵႂႃႇတၢင်းၼွၵ်ႈၼႆၶႃႈ။ သွင်ၵေႃႈ ယႃႇပေႁဵတ်းၵၢၼ်တီႈ ယႃႇပေယူႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ယႃႇပေႁဵတ်းၵၢၼ်တီႈၼႂ်းၵၢင်ၸႅင်ႈၼႆၶႃႈၼေႃႈ၊ တီႈပၢင် ၵၢင်ပၢၵ်ႇၵၢင်ၸႅင်ႈၼႆၶႃႈၼေႃႈ။ ပေႃးဝႃႈ ဢမ်ႇလိူဝ်လႆႈ လူဝ်ႇလႆႈၵႂႃႇႁဵတ်းၼႆၵေႃႈ တေလႆႈသႂ်ႇပၼ်ၽႃႈပိၵ်ႉပၢၵ်ႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇပၼ်သိူဝ်ႈသွၼ်ႉ သိူဝ်ႈၶႅၼ်ယၢဝ်းၶႃႈၼေႃႈ။ ဢၼ်ပေႃးၼႃပေႃးဝၢင်ႇ ဢၼ်တီႈလႅပ်ႈတၢင်းတူဝ်ၶႃႈ ပႃးယူႇလီၶႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မႃးသႄႉၵၼ်ၵေႃႈ ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉၶႃႈ။ မၢင်ၸိူဝ်းၵေႃႈ ပေႃးႁဵတ်းၵၢၼ်ၼႆ မူၵ်ႇႁူဝ်ၵေႃႈဢမ်ႇသႂ်ႇ ယဝ်ႉၵေႃႈ သိူဝ်ႈၵေႃႈဢမ်ႇသႂ်ႇ ထွတ်ႇပႅတ်ႈမူတ်း ၸိူဝ်းတေပဵၼ်ၸိူင်ႉၼၼ်ၶႃႈၼေႃႈ ဝႃႈမႆႈၼႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ ၵူဝ်မၼ်းတိူဝ်ႉၶိူၵ်ႈပႃးယူႇလီၶႃႈၼႆၵေႃႈ လီလႆႈသႂ်ႇသိူဝ်ႈပၼ်ၼႆၶႃႈၼေႃႈ။ သႂ်ႇသိူဝ်ႈႁေ ယဝ်ႉၵေႃႈ သႂ်ႇသွၵ်းတိၼ် ၸႂ်ႉၵႂႃႇၸိူင်ႉၼႆၶႃႈၼေႃႈ။ ႁႂ်ႈမၼ်းပေႃးသၢင်ႇထုၵ်ႇမႅၼ်ႈတွမ်ပႃးယူႇလီၶႃႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတူၺ်းတီႈႁဵတ်းၵၢၼ်ၼၼ်ႉၶႃႈၼႆၶႃႈၼေႃႈ။ ပေႃးဝႃႈတီႈႁဵတ်းၵၢၼ်ၼၼ်ႉ မၼ်းပဵၼ်တီႈၼမ် တီႈႁူၵ်း တီႈမီးလဵၵ်း ၸႃႉၵႂႃႇၸိူင်ႉၼႆၵေႃႈ လီလႆႈသႂ်ႇဢၼ်ႁႄႉဢၼ်ၵင်ႈပၼ်ၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈပႃးယူႇလီၶႃႈၼႆၶႃႈၼေႃႈ။ မၢႆသၢမ်ၵေႃႈ လီလႆႈပႃးယႃၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယႃၵႄႈ ယႃၼူမ် ယႃသုတ်ႇ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ မၢႆသီႇၵေႃႈ လုၵ်ႈဢွၼ်ႇၼႆၶႃႈၼေႃႈ။ လုၵ်ႈဢွၼ်ႇၼႆႉ တင်းၽူႈဢႃႇယုယႂ်ႇၼႆၶႃႈၼေႃႈ။ ၽူႈဢႃႇယုယႂ်ႇ ၵူၼ်းထဝ်ႈၵူၼ်းၵႄႇ ယဝ်ႉၵေႃႈ လုၵ်ႈဢွၼ်ႇ ယဝ်ႉၵေႃႈ မႄႈမၢၼ်း ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈငိူင်ႉဝႄႈၼႆၶႃႈၼေႃႈ။ ဢမ်ႇလီဢွၵ်ႇၵႂႃႇတၢင်းၼွၵ်ႈၼႆၶႃႈ။ ပေႃးပဵၼ်လႆႈၼႆၶႃႈၼေႃႈ။ ပေႃးဝႃႈ လွၼ်ႉလွင်ႈလူဝ်ႇၵႂႃႇတႄႉတႄႉၼႆၵေႃႈ ၸင်ႇၵွႆႈဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇပၼ်ၽႃႈပိၵ်ႉပၢၵ်ႇၼႆၶႃႈ။ ယဝ်ႉၵေႃႈ ၵူၼ်းတီႈဢၼ်ပဵၼ် ယေႃးၵႃႇဝႆႉ မိူၼ်ၸိူင်ႉၼင်ႇ ထူၺ်ႈၸႂ်ၵပ်း ယေႃးၵႃႇမွင်ၶေႃးၸႂ်ၵပ်း ၵဵဝ်ႇၵပ်း ယေႃးၵႃႇ ၵဵဝ်ႇၵပ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈဝႄႈၼႆၶႃႈၼေႃႈ။ ပေႃးဝႃႈလူဝ်ႇၵႂႃႇၵေႃႈ လီလႆႈသႂ်ႇပၼ်ၽႃႈပိၵ်ႉပၢၵ်ႇၼႆၶႃႈ။ မၢႆႁႃႈၵေႃႈ ပေႃးဝႃႈပဵၼ်ယေႃးၵႃႇ မိူၼ်ၸိူင်ႉဝႃႈ ႁၢင်ႈၽၢင်မၼ်းပေႃႇမႃး ထူၺ်ႈၸႂ်ၵပ်း ၼၼ်ႉၵေႃႈ ဢႆ ဢမ်ႇယူႇလီ ၼိူဝ်ႉလိူတ်ႇၼိူဝ်ႉမႆႈ ၸႃႉၵႂႃႇၸိူင်ႉၼႆ ပေႃးဝႃႈမၼ်းပဵၼ်ႁိုင်ၼႃႇလႄႈ ဢမ်ႇႁၢႆၼႆၵေႃႈ ၵိၼ်ယႃၵေႃႈဢမ်ႇႁၢႆၼႆၵေႃႈ လီလႆႈၵႂႃႇႁူပ်ႉထူပ်းမေႃယႃၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်လွၵ်းလၢႆးႁႄႉၵင်ႈ ၽုၼ်ႇၼႆၶႃႈၼေႃႈ။ ၽုၼ်ႇလဵၵ်ႉလဵၵ်ႉၼွႆႉၼွႆႉ တီႈဢၼ်မႃးၸွမ်းလူမ်းၼႆၶႃႈၼေႃႈ။ ၽွင်းၶၢဝ်းယၢမ်း ၶၢဝ်းၵတ်း တေၸမ်ၶၢဝ်းၶၢဝ်းမႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ လီလႆႈၾၢင်ႉပၢႆးယူႇလီၵၼ် တင်းၽႂ်တင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈဢဝ် လွင်ႈတၢင်း လုမ်းလႃးပၢႆးယူႇလီၼႆႉ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ၽူႈတိတ်းတၢမ်းတူၺ်းဝီႇတီႇဢူဝ်ႇၶႃႈ တီႈၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၵမ်းလိုၼ်းၵေႃႈ ၽၢၵ်ႇတိတ်းတၢမ်း ၶျွင်ႈယူႇထုပ်ႉ လႄႈတင်း ၽဵတ်ႉၾဵတ်ႉပုၵ်ႉ ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမီးဝီႇတီႇဢူဝ်ႇမႃးၼႆၵေႃႈ ၼင်ႇႁိုဝ်တေႁူႉၶၢဝ်ႇၶိုတ်းတၼ်းၵၼ်ၼႆၶႃႈၼေႃႈ။ ပေႃးဝႃႈတိတ်းတၢမ်းဝႆႉတီႈၶျွင်ႈယူႇထုပ်ႉၵေႃႈ ယႃႇပေလိုမ်း တဵၵ်းပႃးႁိင်ႇၼႆၶႃႈၼေႃႈ။ ပေႃးတဵၵ်းပႃးႁိင်ႇၼႆၵေႃႈ ပေႃးဝႃႈၶႃႈဢဝ်ဝီႇတီႇဢူဝ်ႇလူင်း ၶႃႈမႃးထၢႆႇလၢႆးၵၢၼ်ဝီႇတီႇဢူဝ်ႇ ဢဝ်လူင်းဝႆႉၼႆၵေႃႈ ပီႈၼွင်ႉၶႃႈတေႁၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။